သုင် ၶၢဝ်းယၢမ်းၵၢင်ၼႂ်ၶႃႈၼေႃႈ။ ၼၼ်ႉၼႃႇ ၶၢဝ်းယၢမ်း တေလႆႈ 8 မူင်း 7 မူင်းၶႂၢႆးပၢႆ။ ဢၢႆႈလွႆၶေႃးဝႃႈ မၼ်းမႃးမွၵ်ႇမိူဝ်ႈၵႆႈဝႃႈ ဢၼ်သိုၵ်းၶူဝ်းၶဵဝ် မိူဝ်းပွတ်းၸၢၼ်းၼႆႉ မိူဝ်းၶႃႈၵဵပ်းၵူၼ်းမိူင်း မိူဝ်းၶၢၼ်းၵူၼ်းမိူင်း ပၼ်ၼွၼ်းႁႆႈၼွၼ်းၼႃး ပၼ်ၼွၼ်းထဵင် ႁႂ်ႈၵူၼ်းမိူင်းပႂ်ႉယၢမ်းပၼ်ၶဝ် ဝႃႈၸိူင်ႉၼႆ။ မိူဝ်းတဵၵ်းတဵင်ၵူၼ်းမိူင်း တင်းပွတ်းၸၢၼ်း တင်းမိူင်းၵိုင် တင်းယၢင်ႇ တင်းၵၢတ်ႇၽုၺ်း တင်းယၢင်ႇ တင်းၼႆႉ တင်းလၢႆးၶႃႈ မိူင်းၵိုင် ၸေးသီး ၸိူင်ႉၼႆၼႃႇ။ မၼ်းဝႃႈ ႁဝ်းလူဝ်ႇလႆႈၸွႆႈၵၼ် ႁူမ်ႈၵၼ်ၼႆဝႃႈ။ ပွတ်းၸၢၼ်းၶဝ် တိုၵ်ႉလႆႈသိမ်းလႆႈၼႆဝႃႈ။ ၵဝ်ၶႂ်ႈထၢမ် မႂ်းတူၺ်းလူး ဢၢႆႈငိူဝ်ႈ မႂ်းပႆႇမႃးလႅတ်း မႃးလႅတ်း မႂ်းဝႃႈမႂ်းလႅတ်းၼႃႇၼႆ မႂ်းလၢတ်ႈဢွၵ်ႇမႃးလၢတ်ႈၵႂၢမ်းၸိူင်ႉၼႆၼႆ ၵဝ်ထၢမ်မႂ်းၼေႃႈ။ ႁၼ်ဢဝ်မိူင်းတႆးပွတ်းႁွင်ႇ လႆႈတူၵ်းသုမ်းၵႂႃႇၼၼ်ႉ ယွၼ်ႉပိူဝ်ႈႁဝ်းဢမ်ႇၵုမ်းထိင်းလႆႈသိုၵ်းႁဝ်း။ ၵဝ်ထၢမ်ၸုမ်းသူဢိတ်းၼေႃႈ ၸုမ်း SSPP ဝၢၼ်ႈႁၢမ်းသူၼႆႉ သူဢမ်ႇၵုမ်းထိင်းလႆႈ ၵွပ်ႈပိူဝ်ႈသူထူဝ်းသိုၵ်းမႃးပွတ်းၸၢၼ်း ဢၼ်သူတိုၵ်းၶူဝ်းလၢႆးပႅတ်ႈၼၼ်ႉ သူသမ်ႉဢဝ်ပိူၼ်ႈ သူဢမ်ႇၵႂႃႇၵႅတ်ႇၶႄ သူလိုမ်းတႆးဢွၵ်ႇယဝ်ႉ သူဢမ်ႇၵႂႃႇယူႇထိင်းလႆႈ ၵုမ်းထိင်းလႆႈ သူပၼ်ႇပိူၼ်ႈမႃးဢဝ် ၵမ်းၼႆႉ သူယူႇဢမ်ႇလႆႈ ပွတ်းႁွင်ႇ လႃႈသဵဝ်ႈ သီႇပေႃႉ ဢၼ်သူၶႅၼ်ငႅၵ်ႈငႅၵ်ႈငႅၵ်ႈ တေႃႇတႆးၼၼ်ႉ ၵမ်းၼႆႉ သူယူႇဢမ်ႇလႆႈၼႃႇ ပိူၼ်ႈလိုပ်ႈႁူဝ်သူဝႆႉၼၼ်ႉၼႃႇ။ သူတေမႃးႁႃၵဝ်းပွတ်းၸၢၼ်း မႃးႁႃၵဵပ်းၵူၼ်းၵဵပ်းသင် ပၼ်တၢင်းမႆႈၸႂ်ၵူၼ်းမိူင်းထႅင်ႈဢႃႈ။ ဢၼ်ပိူၼ်ႈလႃႇပိူၼ်ႈပွင်ႉၼႆႉ မၼ်းၸႂ်ႈႁဵတ်းသင်။ သူသမ်ႉ သူၵဵပ်းသိုၵ်းၵႂႃႇ သူသမ်ႉၵႂႃႇႁဵတ်းလႃႇ သူၵႂႃႇတိုၵ်းမၢၼ်ႈဝႃႈ သူမႃးတိုၵ်းတႆးၵူၺ်းလူး။ မၼ်းၸႂ်ႈၽွၼ်းလီ တႃႇၸိူဝ်ႉၶိူဝ်းတႆးတႄႉၼၼ်ႉ ဢၼ်သူႁဵတ်းယူႇဝၼ်းမိူဝ်ႈၼႆႉ ၸုမ်း SSPP ဝၢၼ်ႈႁၢမ်းသူၼႆႉ သူဢမ်ႇတူၺ်းလႃႇ ဝၼ်းမိူဝ်ႈၼႆႉ။ ယွၼ်းၼမ်ႉၸႂ်ထႅမ်ၵူၼ်းမိူင်းဝႃႈ ႁႂ်ႈၸွႆႈၵၼ်ပူၵ်းပွင်ဝၢၼ်ႈ ၸဝ်ႈၶွင်မိူင်းဝႃႈ မႃးၼႃႈ ၵူဝ်ပိူင်မိူၼ်မိူင်းတႆးပွတ်းႁွင်ႇ သိုဝ်ႈတီႈသူႁူႉယဝ်ႉ မိူင်းတႆးပွတ်းႁွင်ႇပဵၼ်ၸိူင်ႉႁိုဝ်။ ၵူၼ်းသူမီးငႅပ်ႈဢွၼ်ႇ ပေႃးသူမႃးတၢင်းၼႆႉ ပေႃးဢမ်ႇမီးဝႃႉ ပိူၼ်ႈၽဵဝ်ႈႁူသူတေပႆႇလႄႈ ၼၼ်ႉ ၶႂ်ႈၵေႃႈ ၵေႃႈဝၢင်းၼႆ သူႁႂ်ႈၸုမ်းၵူဝ်းၵၢင်ႉ ၸုမ်း TNLA ၶဝ်ဢဝ်ဝႆႉလေႃႈ။ ၵေႃႈဝၢင်းၼႆ သူၵေႃႈၼႆႉၵူၺ်း ဝူၼ်ႉၵႅပ်ႈ ဝူၼ်ႉၵႂၢင်ႈၵႂၢင်ႈ ယႃႇဝူၼ်ႉၵႅပ်ႈၵႅပ်ႈ ဝူၼ်ႉဢဝ်ၼေႃႈ ဢဝ်လွၵ်းပူ ဢဝ်လွၵ်းတိၼ်ပူတိၼ်မၢၼ်ႈၵူၺ်း။ သူတေဝႃႈ သူလႅတ်းၼႆႉ ဝၼ်းမိူဝ်ႈၼႆႉ သူႁဵတ်းၵၢၼ်ပိူၼ်ႈၼႆႉ သူၵျႃႉၼႆႉၼႆႉ ပေႃးၵႂႃႇလႆႈၵေႃႈ လႄႈၵေႃႈ ၵႂႃႇတၢင်ႇၶႅပ်းႁၢင်ႈလူင်းတိင်ႇတိင်ႇဝႃႈ မႃးၵႃႈၼႆႈ ႁဝ်းဝႃႈ တူဝ်ယူႇပွတ်းၸၢၼ်းၼႃႇ မိူဝ်ႈၼႆႉၼႆႉ ဢူၺ်း ၸွၼ်ႇၼႃႇ ဢမ်ႇႁၼ်မၢႆတူဝ်ၼႆႉ ၶႂ်ႈဝႃႈ ၶိတ်ႈဝႃႈ ပၢႆႇတႆးၼႆႉ တၢင်ႇၶႅပ်းႁၢင်ႈယၢင်ႇလူင်းၵေႃႈ မိူဝ်ႈၼႆႉ ႁဝ်းမႃးထူဝ်းပွတ်းၸၢၼ်း ဢူဝ်း ၸွၼ်ႇသႃႇယႃႇၸႂ်ၼႃႇ မီးမၢႆတူဝ်ၼႆႉ မိူဝ်ႈၵႆႈလူင်းၾဵတ်ႉလူင်းယၢင်ႇၼၼ်ႉ ၼႂ်းၸုမ်း ပႃႇတီႇ ယႃႇပေႁဵတ်းၼၼ် မၼ်းဢမ်ႇမီးၽွၼ်းလီသင် ပုၼ်ႈတႃႇၸိူဝ်ႉၶိူဝ်းတႆး။ ဢၼ်သူႁဵတ်းယူႇဝၼ်းမိူဝ်ႈၼႆႉ မၼ်းၽိတ်း မၼ်းတေႁဵတ်းႁႂ်ႈၶိူဝ်းတႆးမွႆးႁၢႆ တၢႆၵေႃႈယွၼ်ႉပိူဝ်ႈၸုမ်းသူၼႆႉ။ သူဢမ်ႇထတ်းသၢင်တူၺ်းလႃႇ ဝၼ်းမိူဝ်ႈၼႆႉ ၵေႃႈမိူင်းတႆးပွတ်းႁွင်ႇသူၵေႃႈ ႁၼ်ဢဝ်တဵမ်တႃလူး။ ပေႃးဢမ်ႇမီးၶူဝ်းလၢႆးသူတေႁိုဝ် သူၵႂႃႇဝႆႉသူဢုပ်ႉလႆႈၼႆႉ ပိူၼ်ႈဢဝ်ၵႂႃႇမူတ်းဢႃႈ ပေႃးတေလႆႈမၼ်းၵေႃႈ ၵူၼ်းသူမၼ်းပေႃးဢုပ်ႇၵုမ်းထိင်းလႆႈဢႃႈ ပေႃးဢမ်ႇႁူမ်ႈၵၼ်ၼႆ ၵုမ်းထိင်းမၼ်းဢမ်ႇလႆႈ။ ဝၼ်းမိူဝ်ႈၼႆႉ သူၵႂႃႇႁူမ်ႈပိူၼ်ႈၼႆႉ မႃးၽဵဝ်ႈတႆးၼႆႉ မၼ်းမီးၽွၼ်းလီတီႈလႂ် ၵေႃႈထၢမ်တူၺ်းလူး။ ၵူၼ်းတႆး ၵူၼ်းမိူင်းတႆး တေယွင်ႈဢၢမ်းသူဝႃႈ တေပၼ်ႁႅင်းသူဝႃႈ သူႁဵတ်းဝၼ်းမိူဝ်ႈၼႆႉ ပေႃးသူဢဝ်မၢၵ်ႇၵွင်ႈၸီႉ ဢဝ်ၽၼ်း ဢဝ်တႅင်း ဢဝ်ယိုဝ်း ဢဝ် သူဢဝ်ၸႂ်ၵူၼ်းမိူင်းလႆႈၼေႃႈ။ လၢင်းႁဵတ်းသူၼႆႉ ႁႂ်ႈၵူၼ်းမိူင်းႁၵ်ႉသူ ဢမ်ႇမီးၼေႃႈ။ ပိူၼ်ႈၸင်းသူတင်းမိူင်းဢႃႈ။ တေလုၵ်ႈလၢၵ်ႈၼၢင်းမေးသူဝႆႉ ဝၼ်းမိူဝ်ႈၼႆႉ။ လၢႆးလုၵ်ႉၽိုၼ်ႉႁႃႉ ယူႇၼႆ ပဵၼ်လၢႆးလုၵ်ႉၽိုၼ်ႉတႃႇသူဢႃႈ။ ၵမ်ႈႁၼ်တႃႇတေၶိုၼ်ႈယႂ်ႇသေ လၢႆးသူႁဵတ်းဝၼ်းမိူဝ်ႈၼႆႉ သူဢမ်ႇထတ်းသၢင်တူၺ်း။ ၵႂႃႇၵႃႈလႂ် ၵူၼ်းမိူင်းလိူတ်ႇမႆႈၵၼ်ၼၼ်ႉၼႃႇ။ ၵႂႃႇဝၢၼ်ႈလႂ်ဝဵင်းလႂ် ဢဝ်ၵူၼ်းမိူင်းတိုၼ်းလႆႈမႆႈႁူဝ်မႆႈၸႂ်ၵၼ်ၼၼ်ႉ။ ဝႃႈႁဝ်းမႃးပွတ်းၸၢၼ်း ႁႂ်ႈမႃးပူၵ်းပွင်ပၼ် ပၢႆးမၢၵ်ႈမီး ပၢႆးပိင်ႇၺႃႇ ပူၵ်းပွင်သင် မႃးႁႃပူၵ်းပွင်ပွတ်းႁွင်ႇ ဝႃႈလႄႈ ပလေးၼၼ်ႉၼၼ်ႉ သူပူၵ်းပွင်ပၼ်ၼၼ်ႉၼၼ်ႉ သူပူၵ်းပွင်ပၼ်ၼၼ်ႉၼၼ်ႉ ၸိူဝ်းပွတ်းႁွင်ႇၼၼ်ႉ ပူၵ်းပွင်ပိူၼ်ႈၼၼ်ႉလႄႈ ယူႇၼႂ်းထမ်ႈၼႂ်းႁူးၼၼ်ႉ။ ဢၼ်ၼၼ်ႉ လၢႆးႁဵတ်းသူ လၢႆးႁဵတ်းသူႁဵတ်းတႆး တႆးၵၼ် ႁဝ်းဢမ်ႇႁူမ်ႈၵၼ် ႁဝ်းဢမ်ႇဢုပ်ႇၵၼ်လႆႈဢႃႈ။ ႁဝ်းသမ်ႉၵႂႃႇႁူမ်ႈမိူဝ်ႈၼႆႉ မႃးဢုပ်ႇၶိူဝ်း မႃးတိုၵ်းၶိူဝ်းတႆးၼႆႉ မၼ်းမီး တေပဵၼ်ၽွၼ်းလီၵၼ်လႄႈ လဵဝ်ၵူႈမုၼ်ၵၼ်လႄႈၼၼ်ႉ ၵေႃႈထၢမ်တူၺ်းလူး။ ပေႃးၵဝ်သႄႉၵဝ်ၼႄၵေႃႈဝႃႈ ၵဝ်သႄႉၵဝ်ၼႄ မၼ်းပဵၼ်လွင်ႈတႄႉမၼ်း သူႁဵတ်းလၢႆးႁဵတ်းသူဝၼ်းမိူဝ်ႈၼႆႉ မၼ်းၽိတ်းမႃးဢိူဝ်ႈ ၽိတ်းၶဝ်လိုၵ်ႉၶဝ်လမ် ၶဝ်ၼိူဝ်ႉၶဝ်ၼင်ၵၼ်မူတ်းဢိူဝ်ႈၼႆ တေယၢမ်ႈၶႂ်ႈလႆႈဢိူဝ်ႈၼႆ ဝၼ်းမိူဝ်ႈၼႆႉ။ သူသမ်ႉၵႂႃႇလမ်းယိုဝ်းတႆး လိၵ်ႈတႆးပွတ်းၸၢၼ်း သူမႃးၵေႃႇပၼ်ႁႃၼႆႉ ပေႃးပွတ်းၸၢၼ်းလႅဝ်ၵေႃႈ တေမႃးပွတ်းဢွၵ်ႇထႅင်ႈဝႆႉၼၼ်ႉ တေမႃးတၢင်းၵဵင်းတုင်ၼႆႉၼႃႇ။ လၢႆးႁဵတ်းသူႁဵတ်းဝၼ်းမိူဝ်ႈၼႆႉ သူမိူၼ်ၵူၼ်းၸႂ်ႉပိူၼ်ႈဢဝ်ထူဝ်းၼႃႈဝႆႉ။ ပိူၼ်ႈၸႂ်ႉႁူဝ်သူထူဝ်းၼႃႈဝႆႉ ၵူၼ်းလူင်သူၼၼ်ႉၼႃႇ သူမၼ်းႁူႉသင် မၼ်းဝူၼ်ႉတႃႇတူဝ်မၼ်းလႆႈၵိၼ်ၵႂႃႇ ဝၼ်းလႂ်ဝၼ်းၼၼ်ႉၵူၺ်း။ မၼ်းဝူၼ်ႉတႃႇဝႃႈ ပီႈၼွင်ႉၸိူဝ်ႉၶိူဝ်းႁဝ်း တေမႆႈၸိူင်ႉႁိုဝ် လိူတ်ႇၵႃႈႁိုဝ်။ ပေႃးမီးငိုၼ်းၼႂ်းထူင်မၼ်း မီးငိုၼ်းသႂ်ႇၵႃႈၼႂ်းႁိူၼ်း ၵိၼ်တေႃႇပေႃးတၢႆ မၼ်းၵေႃႈ ၵႃႈမႄႈမၼ်းၵေႃႈတၢႆဢႃႈ ၵူၼ်းႁဝ်းမၼ်းလႆႈယူႇလႆႈၵမ်ႇၽႃႇလူး ၶႂ်ႈၵေႃႈ ၵူၺ်းၵႃႈ ဢၼ်တေၼႃႇၼႆႉ ၵူၼ်းဢၼ်တေမႃးတၢင်းလင်ၼၼ်ႉၼႃႇ တေဢမ်ႇၵိုတ်းသင်။ ၸိူဝ်ႉၶိူဝ်းတႆးတေယဵၼ်းၸူမ်ႁၢႆလႄႈ ယွၼ်ႉပိူဝ်ႈၸုမ်းသူႁဵတ်းၼႆႉ ယွၼ်ႉသူႁဵတ်းပဵၼ်ၼႆႉ ၼွၼ်ၼႂ်းၼိူဝ်ႉၽိူဝ်ႉၼႂ်းလုပ်ႇၸိူင်ႉသူၼႆႉ ၵေႃႈဝႃႈၼႆသူ။ ဢၼ်လႂ်ၶေႃႈဝႃႈ ႁဝ်းတေမႃးပူၵ်းပွင်မၼ်း တင်းမူတ်းၸၢၼ်း ပွတ်းႁွင်ႇသူပူၵ်းပွင် သမ်ႉလႆႈသင်သေဢိတ်း။ သူလိုပ်ႈၶူဝ်းလၢႆးဢွၵ်ႇၸွၵ်ႇ သူဢုပ်ႉပိူင်ႇသင်လႆႈဢိတ်း ပွတ်းႁွင်ႇ။ ဝၼ်းမိူဝ်ႈၼႆႉ သူၵေႃႈယုၵ်ႉၵၼ်ပိူၼ်ႈဢလၢႆၵၼ်လူး။ တႅၼ်းတီႈဝႃႈ သူၵႂႃႇပူၵ်းပွင်ပွတ်းႁွင်ႇ ပႂ်ႉတူၺ်းမိူဝ်ႈၼၼ်ႉ သူဝႃႈ တေဢဝ်ပုၼ်ႈၽွၼ်းပွတ်းႁွင်ႇ သူတေၵႂႃႇဢုပ်ႉပိူင်ႇ သူလိုပ်ႈၶူဝ်းလၢႆးဢွၵ်ႇ ယဝ်ႉ ပိူၼ်ႈၵေႃႈမႃးသဵပ်ႇတႅၼ်းၵမ်းလဵဝ် ဢမ်ႇႁၼ်ဢၼ်ၼၼ်ႉ။ ပိူၼ်ႈမႃးသဵပ်ႇတႅၼ်းဝၢၼ်ႈမိူင်းႁဝ်းၵမ်းလဵဝ်ႁိုဝ်။ ဝၼ်းၼႆႉ သူၵႂႃႇဢဝ်ၶိုၼ်းလႃႇ တင်းၼၼ်ႉ သူတေမႃးၵဝ်းယၢင်ႇပွတ်းၸၢၼ်းထႅင်ႈ။ သူယႃႇမႃးဢၢင်ႈ ဢၢႆႈမႃးဢုပ်ႇဝႃႈ ဢၢႆႈ ပုၵ်း ႁဝ်းတေမႃးပူၵ်းပွင်မၼ်းပွတ်းၸၢၼ်း ႁႂ်ႈပေႃးမၢၵ်ႈမီး ႁႂ်ႈပေႃးပဵၼ်ၼမ်ႉၼိုင်ႈၸႂ်လဵဝ် တေႁူမ်ႈမိုဝ်းၵၼ်ဝႃႈ။ ႁူမ်ႈမိုဝ်းသင်သူၼႆႉ ႁူမ်ႈမိုဝ်းပိူၼ်ႈ လိုမ်းလမ်းတႆး။ သူႁူမ်ႈမိုဝ်းၵၼ်ၼႆႉ သူႁူမ်ႈမိုဝ်းတပ်ႉသိုၵ်းၵၼ် ႁူမ်ႈၵၼ်ဢေႃႈ။ ၵဵတ်ႇၶႄပၼ်ၵူၼ်းမိူင်းတႆးဢေႃႈ။ ဢၼ်ၼႆႉ သူႁူမ်ႈပိူၼ်ႈမႃးတိုၵ်းတႆးၼႆႉ သူႁူမ်ႈသင် မႃးတဵၵ်းၶၢၼ်းဢဝ်ၵူၼ်းမိူင်းၼႆႉ ပေႉၵိၼ်ၵူၼ်းမိူင်း ၵဵပ်းၶွၼ်ႇ ၵဵပ်းငိုၼ်း ၵဵပ်းၵမ်း တေလႆႈသၢင်ႈၶွၼ်ႇပၵ်းပိူင် ဢမ်ႇပၼ်ၵၢပ်ႈပၼ်မႃး ၵၢင်ၵၢင်ၶိုၼ်း တေလႆႈမွၵ်ႇ ပူႇၵၢင်ႉပူႇၵႄႇ တေလႆႈမီးပေႇၸွႆႈတိတ်ႉ တေလႆႈပဵၼ် ပျီႇတူႉၸိတ်ႉ ၸိူဝ်းၼႆႉၵေႃႈ ႁႂ်ႈမႃးပဵၼ်ၸုမ်းၶဝ် ပႂ်ႉဝၢၼ်ႈပႂ်ႉဝဵင်း ၵေႃႉဝၢၼ်ႈၼိုင်ႈ ၶိုၼ်းၼိုင်ႈ သၢမ်သီႇႁႃႈၵေႃႉ တူၺ်းလၢႆးႁဵတ်းၶဝ်လူး ဢမ်ႇပၼ်တၢင်းယၢပ်ႇၽိူဝ်ႇၵူၼ်းမိူင်းႁိုဝ်ၼၼ်ႉ။ ဢမ်ႇႁၼ်တၢင်းၶိုၼ်ႈယႂ်ႇသေဢိတ်း လၢႆးသူႁဵတ်းဝၼ်းမိူဝ်ႈၼႆႉ ၵေႃႈႁၼ်တူၵ်းထႅင်ႈၵႂႃႇတိၵ်းတိၵ်းၼႆႉ ပိူၼ်ႈထၢင်ႇလဵၵ်ႉတႆးႁဝ်းဝႆႉ ယွၼ်ႉပိူဝ်ႈၸုမ်းသူၼႆႉ ယႃႉၶတ်းၶႅင်ႈၶတ်းၶၢၵ်ႇၶိုၼ်းၼႆႉ မၼ်းၶိုၼ်ႈယႂ်ႇလႆႈ ထတ်းသၢင်လႄႈလႃႇ ဝၼ်းမိူဝ်ႈၼႆႉ ပၢႆးဝူၼ်ႉပေႉပႅတ်ႈတိုၼ်ႈ မၼ်းလွၵ်ႇၸႂ်ႉသူ ႁဵတ်းႁၢင်ႈသူ ၸိူဝ်ႉၶိူဝ်းႁဝ်းဢႃႈ တွၼ်ႈၼႆႉ သူပႆငိူဝ်ႈပဵၼ်ၼၼ်ႉ ပၢၼ်ပေႃးဢမ်ႇႁူႉတူဝ်ႁူႉၶိင်းၼႆၼႃႇ။ ဝႃႈလွၵ်းလၢႆးတႃႇတေ ၸိူဝ်းမၼ်းလုၵ်ႉၽိုၼ်ႉဢၼ်ၸိူင်ႉႁိုဝ် မၼ်းႁဵတ်းၸိူင်ႉႁိုဝ်ၼႆႉ ပေႃးပိူၼ်ႈဢဝ်ဢၼ်လႆႈ ၸုမ်းပိူၼ်ႈလႆႈသူ ပေႉသိုၵ်းပိူၼ်ႈဢဝ်မႃးႁႃလူင်းတီႈတႆးၵမ်းၼႆႉ ၵမ်းမႃးပေႉၵိၼ်ၵူၼ်းဝၢၼ်ႈ ၵမ်းမႃးပေႉၵိၼ်ၶိင်းႁဵင် ၵမ်းမႃးလမ်းယိုဝ်းသိုၵ်းတႆး။ ပေႃးၵႂႃႇလႂ်ၵေႃႈ တၢင်ႇၶႅပ်းႁၢင်ႈဢဝ်ၼႆႉ မႃလၢႆးမီးတူဝ်ၸိူဝ်းၼႆႉၼႆႉ ႁဝ်းထိင်းၼႆႉမူတ်းဢဝ် ႁဝ်းတိုၵ်းလႅဝ်းၼႆႉ။ ဢၼ်ၼၼ်ႉ မိူင်းတႆးဢၼ်ၼၼ်ႉၵေႃႈ ဝႃႈမႃး တိုၵ်းလႆႈ မၼ်းတွင်ႈတိုၵ်း မၼ်းတွင်ႈတိုၵ်းမၢၼ်ႈမၼ်း ႁႂ်ႈထိုင်ၼေႇပျီႇတေႃႇမၼ်း။ ဢၼ်ၼၼ်ႉ သူၵႂႃႇၸွႆႈမၢၼ်ႈ ၵမ်းၵႂႃႇတၢင်ႇမၢၼ်ႈ ပေႃးမၢၼ်ႈမၢတ်ႇၸဵပ်း ၵႂႃႇတၢင်ႇဝႆႉတိင်ႇတိင်ႇ တေႃႇပၼ်မၢၼ်ႈ။ ပိူၼ်ႈၼႆႉ ပိူၼ်ႈပီႈဢၢႆႈသူၼႆႉ ပိူၼ်ႈၸပ်းမိုဝ်းတင်းမၢၼ်ႈ ပိူၼ်ႈလွၵ်ႇၸႂ်ႉသူၼၼ်ႉ သူဢမ်ႇႁူႉတူဝ်သူ။ ပေႃးၼႃႇ ထတ်းသၢင်တႄႉလႄႈ ဢေႃႈ မၼ်းမီး လႃႇမႃးလႄႈ ၵေႃႈတိုၼ်းၶိုၼ်ႈၼႃႇသေ ဝႃႈၸုမ်းသူၼႆႉ မၼ်းတိုၼ်းႁႂ်ႈပေႃးလႅတ်းပေႃးသႅဝ်းမႃးဢိတ်း။ ပေႃးဢၢႆႈလွႆၶေႃႇမၼ်း မဵဝ်းမဵဝ်းၵေႃႈ ဢမ်ႇၶႂ်ႈလၢတ်ႈၵွၼ်ႇ။ မၢင်မဵဝ်းမဵဝ်း မၼ်းလၢတ်ႈၵႂၢမ်းမၼ်းလႃႇလိူဝ်ၼႃႇ မၼ်းထၢင်ႇလဵၵ်ႉတႆးၼႃႇ မၼ်းပႆႇႁဵတ်းတၢင်းတႆးၼႃႇ ၵူၼ်းတီႈဢႃႈ။ ဝၢင်းတႆး ႁဵတ်းတၢင်းတႆး ၵႃႈပွင်ႇၵႃႈပဵၼ်ဢႃႈ။ ဝႃႈႁႂ်ႈၵူၼ်းမိူင်းႁူမ်ႈမိုဝ်းၵၼ် ႁူမ်ႈသင်ဢႃႈ မႃးတဵၵ်းၶၢၼ်းဢဝ်လုမ်းလုမ်းဢႃႈ ႁႂ်ႈၵႂႃႇၵူၼ်းမိူင်းယၢပ်ႇၸႂ်ၸွမ်းသူဢႃႈ။ တူၺ်းဢႃႈ ပွတ်းႁွင်ႇၼၼ်ႉ ပဵၼ်ႁိုဝ်ဝႆႉ ၽူၼ်ငၢၼ်းသူ လၢႆးႁဵတ်းသူ ဢၼ်လဵဝ် ၵုင်ႇမုၼ်တင်းပွတ်းႁွင်ႇ တူၺ်းဢဝ်ၵၼ်ၵေႃႈႁူႉယဝ်ႉ ဝၢင်းတေပဵၼ်ႁိုဝ်။ မႂ်ႇသုင်ၶႃႈ မၼ်းႁၼ်ဢၢႆႈလႆႈ ၶေႃမႃးလၢတ်ႈမႃးၵႃႈၼႆႉ မၼ်းၶတ်းႁူၶတ်းတႃၼႃႇ။ ႁဝ်းလူဝ်ႇၸွႆႈၵၼ်ပူၵ်းပွင်ဢဝ် ဝၼ်းမိူဝ်ႈၼႆႉ ၼႆဝႃႈ။ ႁဝ်းလူဝ်ႇႁူမ်ႈမိုဝ်းၵၼ်ၼေႃႈ ႁူမ်ႈမႆႉႁူမ်ႈမိုဝ်းၵၼ်ၼေႃႈ။ ႁူမ်ႈမႆႉႁူမ်ႈမိုဝ်းသင် သူၵႄႈႁူမ်ႈပိူၼ်ႈ ႁူမ်ႈမႆႉႁူမ်ႈမိုဝ်းႁူမ်ႈမၼ်းပိူၼ်ႈၼၼ်ႉၼႃႇ။ သူလဵဝ်ၽႅၼ်ႇလိၼ်မၼ်းပိူၼ်ႈၼႃႇ ဝၼ်းမိူဝ်ႈၼႆႉ လၢႆးႁဵတ်းသူၼႆႉ ဢမ်ႇဢဝ်ပၼ်တႆးလူးၼႃႇ။ တႆးႁဝ်းမီးၵႃႈလႂ်ၼႆႉ ႁဝ်းဢမ်ႇလီၵႂႃႇၽိုတ်ႉၵႂႃႇၸိမ်ၵႂႃႇႁႃယႃႉၵၼ် ၼင်ႇႁိုဝ်သိုၵ်းတႆးႁဝ်းပေႃးလႆႈယူႇလႆႈၼမ်ၼၼ်ႉ။ ဢမ်ႇၸႂ်ႈၵႂႃႇႁွင်ႉပိူၼ်ႈၼႆ မႃးလမ်းယိုဝ်းတမ်းတိုၵ်း ႁႂ်ႈယွမ်းလူင်း ႁႂ်ႈပေႃႈမႄႈၵူၼ်းမိူင်းႁဝ်းတုၵ်ႉၶၶၢၼ်ၸႂ်။ မိူၼ်တင်းဢၼ်ၼႆႉ ၶူဝ်းလၢႆးဝႃႈ ပွတ်းႁွင်ႇၼႆႉ ၶူဝ်းလၢႆးပူၼ်ႉပႅၼ်မႃး မၼ်းၸင်ႇသုၵ်ႉသၵ်ႉ ၵူႈပွၵ်ႈမၼ်းသုၵ်ႉသၵ်ႉ ပီယၢဝ်းၶၢဝ်းႁိုင်။ ၶူဝ်းလၢႆးယူႇပဵၼ်ႁိုဝ်ဝေႇလႃႇၵမ်းၼႆႉ သုၵ်ႉသၵ်ႉ သုၵ်ႉသၵ်ႉ ႁၼ်ၼၼ်ႉၼၼ်ႉ လဵဝ်ပလေးၼၼ်ႉ ပွတ်းႁွင်ႇ ပေႃးလႆႈယူႇၼႂ်းထမ်ႈၼၼ်ႉ ၵူၼ်းမိူင်းၼႆႉ မီးႁိူၼ်းလႆႈယူႇ မီးၵုမ်ႇၼၼ်ႉၼၼ်ႉ ၵၢတ်ႇလႃႈသဵဝ်ႈ လဵဝ်ပလေး ႁၼ်ၼၼ်ႉၼၼ်ႉ။ ထတ်းသၢင်တႄႉလႄႈ ဢၢႆႈၼွင်ႉ မႂ်းမႂ်ႇႁူႉသင် ယႃႇပေဢဝ်လၢတ်ႈ ဢဝ်ၵျေႃႇငႆႈ ဝူၼ်ႉတႄႉလႄႈ ဢေႃႈ သူဢႃႈ ဝူၼ်ႉၽွင်ႈ တေလၢတ်ႈသင်ဝႃႈ ႁႂ်ႈမၼ်းပဵၼ်လွင်ႈတႄႉမၼ်း။ ဢၼ်လၢႆးဢၼ်သူႁဵတ်းယူႇဝၼ်းမိူဝ်ႈၼႆႉ ၵႃႈၵႃႈလႄႈ ပေႃးၵူၼ်းလႆႈတၢင်ႇၶႅပ်းႁၢင်ႈလူး ဝႃႈ ၵႃႈယူႇမႃးယူႇၵႄႈၶျီး ယူႇမိူင်းၵိုင်ၵၢတ်ႇၽုၺ်ႇၼႆႉ ဢမ်ႇႁၼ်မႃလၢႆးတူဝ် ဢမ်ႇႁၼ်ၽႂ်မႃး မႃးတေႃႈလႂ်မႃးၼႆႉ မိူင်းတႆးသူၵႂႃႇလႆႈၵူႈတီႈ ၵူၺ်းသူယႃႇပေၵႂႃႇႁႃၵဝ်းတႆးၵၼ်။ သိုၵ်းတႆးႁဝ်းၼမ်ၵႃႈႁိုဝ်လီၵႃႈၼၼ်ႉၼႃႇ ၵေႃႈမွၵ်ႇၼႆသူ သူၵဵပ်းၵမ်ႈဝႃႈ ၵူၺ်းၵႃႈယႃႇပေႁဵတ်းၵၢၼ်ၼၼ်ႉပိူၼ်ႈ။ ပေႃးၵဵပ်းဝႆႉလႄႈ သူယိုၼ်ႈလူၺ်ႈၶႃသူဢိူင်ႇ ယိုၼ်ႈလူၺ်ႈၶႃသူၵူၺ်း တပ်ႉသိုၵ်းသူၵူၺ်းလႄႈ ဝႃႈ ပေဢဝ်မႃးဢုပ်ႇဢူဝ်းၼင်ႇၶူဝ်းလၢႆးၵေႃႈ ႁူမ်ႈမိုဝ်းၵၼ်ၼႆ တိုၵ်းမိူဝ်ႈၼႆႉဝၼ်းမိူဝ်ႈၼႆႉၼႆႉ ဢမ်ႇႁူမ်ႈၵၼ်လႆႈ သူထၢင်ႇဝႃႈသူလီ မၼ်းမီးလေႃႈ မီးမၼ်းပေႉလေႃႈ ပေႃးတူၺ်းလႄႈ ဢမ်ႇယုမ်ႇၵေႃႈ လႆႈႁဵတ်းပိူၼ်ႈမိူဝ်ႈၼႆႉ သူႁဵတ်းၵၢၼ်မၼ်းပိူၼ်ႈ မိူၼ်တင်းသူၶၢႆၽႅၼ်ႇလိၼ်ပိူၼ်ႈၵူၺ်း ဝၼ်းမိူဝ်ႈၼႆႉ တပ်ႉသိုၵ်းသူၼႆႉ မႂ်ႇသုင်ၶႃႈ။